လွင်ႈတူၵ်းသုမ်းၼႆႉ ဢမ်ႇၸႂ်ႈလွင်ႈလီဢၢႆၼေႃႈ။ ဢမ်ႇသိုပ်ႇၶတ်းၸႂ်ယွမ်းသုမ်းယဝ်ႉၼၼ်ႉၵူၺ်း ပဵၼ်လွင်ႈလီဢၢႆလူင် တွၼ်ႈတႃႇတူဝ်ႁဝ်း တွၼ်ႈတႃႇၵူၼ်းႁဝ်းၼေႃႈ။ ဢၼ်ႁဝ်းတူၵ်းသုမ်းၼၼ်ႉ မၼ်းဢမ်ႇၸႂ်ႈလွင်ႈလီဢၢႆ မၼ်းပဵၼ်တွၼ်ႈသွၼ်ႁဝ်းဢၼ်ၼိုင်ႈၼေႃႈ။ သင်ၸိူဝ်ႉဝႃႈ ႁဝ်းမႃးတူၵ်းသုမ်းယဝ်ႉ ႁဝ်းဢမ်ႇၶိုၼ်းမီးတေႃႇသူႈထႅင်ႈ ပေႃးၼႆၸိုင် ႁဝ်းဢမ်ႇၶိုၼ်းမီးတေႃႇသူႈၵႂႃႇ ပေႃးၼႆၸိုင် ဢၼ်ပိူၼ်ႈယူႇပႃႈလင်ႁဝ်း ပႂ်ႉတူၺ်းႁဝ်းၼၼ်ႉၵေႃႈ ပိူၼ်ႈဝႃႈလႄႈ မၼ်းတူၵ်းသုမ်းဢၼ်ၼၼ်ႉ။ တူၵ်းသုမ်းသေတႃႉဝႃႈ ႁဝ်းၶိုၼ်းမီး သင်ၸိူဝ်ႉဝႃႈ ႁဝ်းၶိုၼ်းမီးတင်ႈတူဝ်မႂ်ႇ ၸႂ်မႂ်ႇ လီငၢမ်းငၢမ်းၵေႃႈ ၵေႃႈတူၵ်းသုမ်းၵေႃႈ ၵေႃႈလႆႈဢၢၼ်းႁဵတ်းႁႂ်ႈမၼ်းလႆႈ ပေႃးႁဝ်းၶိုၼ်းတင်ႈဝႆႉၸိူင်ႉၼၼ် ပေႃးၼႆၸိုင်ၵေႃႈ မၼ်းၵေႃႈတေထိုင်တီႈႁွင်ႇမၢၼ်ႈႁဝ်းလႄႈၼေႃႈ။ ၵူၼ်းႁဝ်းၵိုင်ႉၵၢင်ႉ ယႃႇပေၵိုင်ႉၵၢင်ႉယွမ်းတူၵ်းသုမ်းၼၼ်ႉလႄႈၼေႃႈ။ ႁဝ်းလူမ်ႉၵေႃႈ ႁဝ်းလူဝ်ႇၶိုၼ်းလုၵ်ႉ လူမ်ႉလူမ်ႉလုၵ်ႉလုၵ်ႉ တူၵ်းသုမ်းၵေႃႈ လူဝ်ႇၶိုၼ်းလုၵ်ႉဢႃႈၼေႃႈ။ ဢဝ်ၵႂၢမ်းမၼ်း ၸၢႆးထီးသႅင်ႁွင်ႉဝႆႉဝႃႈ ၸိူင်ႉႁိုဝ်လႃႇၼႆ တခါလဲလိုပဲ အပြီးထိုင်လိုက်တော့မလား အကျိုးညီမှာမဟုတ်သေးပါ။ ၶႂ်ႈပွင်ႇဝႃႈၼႆ တိၼ်ဢမ်ႇပုတ်း မိုဝ်းဢမ်ႇပုတ်းၼေႃႈ။ ႁဝ်းလူမ်ႉပွၵ်ႈလဵဝ် ႁဝ်းတေဢၢၼ်းလူမ်ႉၵႂႃႇ၊ ႁဝ်းတူၵ်းသုမ်းပွၵ်ႈလဵဝ် ႁဝ်းတေဢၢၼ်းတူၵ်းသုမ်းၵႂႃႇ တင်းၸူဝ်ႈတင်းၸၢတ်ႈႁဝ်းဢႃႈၼႃႇ။ ႁဝ်းၶႃႈ ယႃႇပေၸိူင်ႉၼၼ်ၼေႃႈ။ ႁဝ်းၶႃႈ လူဝ်ႇလႆႈမေႃလုၵ်ႉတိုၼ်ႇၶိုၼ်ႈမႃး၊ ႁဝ်းလူဝ်ႇပုၵ်းၵၼ်ၶိုၼ်ႈမႃး၊ ႁဝ်းလူဝ်ႇတိတႄႉ ႁဝ်းလူဝ်ႇပုၵ်းၸႂ်ႁဝ်းၶိုၼ်ႈမႃး။ ၸႂ်ၶႂ်ႈလႆႈ ၶႂ်ႈပဵၼ် ၶႂ်ႈမၢၵ်ႈ ၶႂ်ႈမီး ႁဝ်းၶႂ်ႈပဵၼ်သင် ႁဝ်းပဵၼ်လႆႈ တႄႉဝႃႈ ႁဝ်းလူဝ်ႇမီးၵၢင်ၸႂ် မီးၵၢင်ၸႂ်ယူႇလႃႈၼေႃႈ။ ႁဝ်းမိူၼ်ၸိူင်ႉဝႃႈ ႁဝ်းလူဝ်ႇလႆႈၶတ်းၸႂ်ႁဵတ်းႁႂ်ႈမၼ်းထိုင်တီႈလႄႈထိုင်တၢင်းၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉၶဝ်လႄႈဝႃႈ ၸွႆႈပၼ်ႁူဝ်ၸႂ် ယဝ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ပိုၼ်ၽႄႈပၼ်ပီႈၼွင်ႉၶဝ် တွၼ်ႈတႃႇႁႂ်ႈတႆးၵေႃႉပီႈၼွင်ႉၶဝ် ပေႃးတေႁၼ်ၵႂႃႇ ထႅင်ႈၶလိပ်ႉလင်ၼႃႈထႅင်ႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်သူၼ်ၸႂ်ႁဵတ်း ၸွမ်းဢႅပ်ႉသၢင်ႈလႄႈ မူတ်းၼႆႉ တၵ်ႉထၢမ်ၶဝ်ႈမႃးတီႈၶႃႈၼေႃႈ။ ဝႃႈတၵ်ႉထၢမ်ၶဝ်ႈမႃးၼႂ်းသုၼ်ႇတူဝ်ၼေႃႈ။ တေႃႈလဵဝ်ၼႆႉ ပိူၼ်ႈဢွၼ်ၵၼ်ႁဵတ်းၵၢၼ်ဢွၼ်ႊလၢႆႊၼႆႉ မၼ်းၼမ်ၼႃႇယဝ်ႉ။ ၵွပ်ႈၸိူင်ႉၼၼ် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈလူႉတိုဝ်ႉတၢင်းၼႆႉ လႆႈမႃးသၢင်ႈလၢတ်ႈပီႈၼွင်ႉၶဝ် ႁႂ်ႈပီႈၼွင်ႉၶဝ်ႁူႉဝႃႈ တိၼ်မိုဝ်းပဵၼ်ၶႃႈ တွင်ႉၽႂ်ဢမ်ႇႁွင်ႉပႃႈလႃႈၼေႃႈ။ ၼွၼ်းပႂ်ႉၵၢၼ်ၸၢင်ႈၽၢၼ် ၶၢၼ်ႉႁဵတ်းၵၢၼ်ၸၢင်ႈၵွတ်ႇ မိူဝ်ႈသုၼ်ႇလီႁွတ်ႈမႃး ဝႃႈမိူဝ်းဢဝ်ႁႂ်ႈလႆႈၼေႃႈ။ ၵွပ်ႈၸိူင်ႉၼၼ် ဢမ်ႇၶႂ်ႈပီႈၼွင်ႉၶဝ်လူႉတိုဝ်ႉတၢင်းလီ ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈတိုဝ်ႉတၢင်းလီၼႆၵေႃႈ လႆႈၸင်ႇလႆႈတၵ်ႉထၢမ်ၶဝ်ႈမႃး။ သင်ဝႃႈသူၼ်ၸႂ်ႁဵတ်းသၢင်ႈၸွမ်းဢႅပ်ႉသၢင်ႈလၢႆးမူတ်းၼႆၵေႃႈ တၵ်ႉထၢမ်ၶဝ်ႈမႃးလႆႈ။ ႁဵတ်းဝႆႉမိူဝ်ႈၼႆႉ မိူဝ်းၼႃႈမႃးၵေႃႈ မၼ်းတေၶႅၼ်းၼိုင်ႈ။ ဢမ်ႇႁဵတ်းဝႆႉမိူဝ်ႈၼႆႉ မိူဝ်းၼႃႈမႃးၶႅၼ်းၼႃႇၼႃႇ ႁႂ်ႈပီႈၼွင်ႉၶဝ်ႁူႉၵၼ်ဝႆႉၼႃႇ။